မိူဝ်ႈၼၼ်ႉၼႆၶႃႈၼေႃႈ မိူဝ်ႈၼၼ်ႉမီးသထေးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ တၵ်ႉၵၼႆၶႃႈဝႃႈ ပဵၼ်သထေးၼႂ်းယုၵ်ႉဢၼ်ၽြႃးပဵၼ်ၸဝ်ႈမႃးႁူႉႁၼ်ၸႅင်ႈၽၢႆႇတြႃးၼႆၶႃႈၼေႃႈ။ သမ်ႉမီးသတ်ႉထႃႇယုမ်ႇယမ်ၼိူဝ်ၽြႃးတြႃးသင်ႇၶႃႇၼႆၶႃႈဝႃႈ ၸဝ်ႈၵေႃႈသမ်ႉပဵၼ် လႆႈၶဵဝ်တႃပၢၼ်ႇၼႆၶႃႈၼေႃႈ ယုၵ်ႉၼၼ်ႉၶႃႈၼေႃႈ။ ၸဝ်ႈၵေႃႈလႆႈၶဵဝ်တႃပၢၼ်ႇ ၸဝ်ႈၵေႃႈႁဵတ်းတၢင်းလီၼႆၶႃႈ ႁဵတ်းတၢင်းလီၵုသူဝ်ႇၼႆႉ ႁဵတ်းၵူႈဝၼ်းၼႃႇ ဢဝ်ဢႃႁၢၼ်ဢၼ်လီဢၼ်ဝၢၼ်လၢႆလၢႆၼႆၶႃႈ မႃးလူႇလူႇတၢၼ်းတၢၼ်းၽြႃးပဵၼ်ၸဝ်ႈၼႃႇ ႁၢမ်ႈၵဵတ်ႇၽိတ်ႈပၢင်းပႃးၽြႃးပဵၼ်ၸဝ်ႈမႃးသုင်းသွမ်းတီႈႁိူၼ်းၼႆၶႃႈ။ သမ်ႉမီးၶုၼ်ၽီပႃးၼိုင်ႈၶႃႈ မႃးပႂ်ႉႁိူၼ်းပၼ်ၸဝ်ႈသထေးၼႆၶႃႈၼႃႇ။ ၸဝ်ႈသထေးၼၼ်ႉ ပေႃးဝႃႈမုၼ်ၸဝ်ႈမႃးယဝ်ႉၼႆၶႃႈ ဢၼ်ၼႆႉ ဢၼ်ပဵၼ်ၶုၼ်ၽီ ဢၼ်ပႂ်ႉႁိူၼ်းၼၼ်ႉၶႃႈၼႃႇ လႆႈလူင်းမႃးတၢင်းတႂ်ႈၼႆၶႃႈ။ မီးဝၼ်းၼိုင်ႈ ဢၵုသူဝ်ႇသမ်ႉမႃးပၼ် မႃးသူင်ႇၽွၼ်း ဢၵုသူဝ်ႇ ၸဝ်ႈသထေးၼၼ်ႉၶႃႈၼႃႇ မႃးသူင်ႇၽွၼ်း ပိူၼ်ႈယိမ်ငိုၼ်းၵႂႃႇၵေႃႈ ဢမ်ႇမီးၵူၼ်းမႃးတႅၼ်းၶႃႈဝႃႈ။ ၽႂ်ၵေႃႈသမ်ႉဢမ်ႇမႃးတႅၼ်းၼႆဝႃႈ။ ၽိူဝ်ႇႁဵတ်းၼၼ်ၼႃႇ ၼႆၵေႃႈ ဢၼ်ၼႆႉ မၢင်ပွၵ်ႈၵေႃႈ မီးငိုၼ်းမီးၶမ်းၵေႃႈ ဢၼ်ၼႆႉ ၽေးၽိပၢတ်ႈသမ်ႉမႃးလၢင်ႉၵႂႃႇၼႆ ၵေႃႈငိုၼ်းၵေႃႈၶမ်းၵေႃႈ လႆၵႂႃႇၸွမ်းၼမ်ႉၼႆၶႃႈဝႃႈ။ လႆၵႂႃႇၸွမ်းၼမ်ႉပႅတ်ႈယဝ်ႉၼႆၵေႃႈ တုၵ်ႉၶမႃးၵူႈဝၼ်းၵူႈဝၼ်းၼႆဝႃႈ။ ၵမ်းၼႆႉ မီးဝၼ်းၼိုင်ႈ ၶုၼ်ၽီပႃးၼၼ်ႉသမ်ႉဝႃႈ ၸဝ်ႈဢိူၺ်း ၼႆဝႃႈ ယုတ်းလႆႈယဝ်ႉၶႃႈ ၼႆဝႃႈ လွင်ႈႁဵတ်းတၢင်းလီၵုသူဝ်ႇ လွင်ႈႁဵတ်း ပၢင်းမုၼ်ၸဝ်ႈမႃးသုင်းသွမ်းတီႈႁိူၼ်း လွင်ႈႁဵတ်းတၢင်းလီၵပ်းၽြႃးပဵၼ်ၸဝ်ႈၼၼ်ႉၼႆၵေႃႈ ၵမ်းၼႆႉ ၸဝ်ႈႁိူၼ်းၼၼ်ႉၵေႃႈ မိူဝ်ႈၼႆႉပဵၼ် ၶုၼ်ၽီပႃးၼႆႉ မၼ်းပဵၼ်ၵူၼ်းဢမ်ႇလီၼႆ မၼ်းလၢတ်ႈၽိတ်းၼႆဝႃႈ။ ယဝ်ႉၵေႃႈ သမ်ႉလမ်းၶုၼ်ၽီပႅတ်ႈဝႃႈ။ ၶုၼ်ၽီၵေႃႈ ၵၢႆပဵၼ်ၶုၼ်ၽီလႄႈၼၼ်ႉ ဢမ်ႇမီးတီႈယူႇၶႃႈဝႃႈ။ ဢမ်ႇမီးတီႈယူႇ ႁႃၵႂႃႇတီႈလႂ်ၵေႃႈ ပိူၼ်ႈလမ်းဝႃႈ ပိူၼ်ႈလမ်းပႅတ်ႈဝႃႈ။ ၶုၼ်ၽီၼႆႉၵေႃႈ ပိူၼ်ႈသမ်ႉမီးလွင်ႈဢုပ်ႉပိူင်ႇၵၼ်ၼၼ်ႉၶႃႈၼႃႇၼေႃႈ။ ၵႂႃႇယူႇၵႃႈလႂ်ၵေႃႈ ဢမ်ႇလႆႈ ႁႃတီႈယူႇၵေႃႈ ဢမ်ႇလႆႈၼႆၶႃႈဝႃႈ။ ပဵၼ်ၶုၼ်ၽီလႄႈလွၼ်ႉဝႃႈ။ ၵမ်းၼႆႉ ဝၼ်းၼိုင်ႈသမ်ႉ ၵႂႃႇယွၼ်းတီႈၶုၼ်ၽီလူင်ၶဝ်ဝႃႈ ၵႂႃႇယွၼ်းတီႈၶုၼ်ၽီလူင်ၶဝ်ယဝ်ႉၼႆၵေႃႈ ၶုၼ်ၽီလူင်ၶဝ်သမ်ႉဝႃႈ ၵွပ်ႈၸၢင်ႈႁဵတ်းႁိုဝ်ၸွႆႈမႂ်းၼႆဝႃႈ။ မႂ်းၼႆႉလၢတ်ႈၽိတ်းဝႆႉလူးၼႆ လၢတ်ႈၽိတ်းဝႆႉတီႈၽြႃးပဵၼ်ၸဝ်ႈၼႆဝႃႈ။ ၵမ်းၼႆႉ သမ်ႉႁႃလွၵ်းလၢႆး သမ်ႉမီးလွၵ်းလၢႆးမႃးပၼ်ၶုၼ်ၽီပႃးၼၼ်ႉဝႃႈ။ ႁႂ်ႈမႂ်းႁဵတ်းၸိူင်ႉၼႆၸိူင်ႉၼႆလႄႈၼႆဝႃႈ။ ႁႂ်ႈမႂ်းၵႂႃႇပၼ်တၢၼ်ႇဢဝ် ၵႅဝ်ႈသႅင်ငိုၼ်းၶမ်း ဢၼ်ၸဝ်ႈသထေးၼၼ်ႉလႄႈၼႆဝႃႈ။ မႃးပၼ်ၸဝ်ႈသထေးၶိုၼ်းၼႆၶႃႈဝႃႈ။ ၵမ်းၼႆႉ ၶုၼ်ၽီၼၼ်ႉၵေႃႈ ဝူၼ်ႉလႄႈၵေႃႈ သမ်ႉၵႂႃႇႁဵတ်းၸွမ်းဝႃႈ။ ၵမ်းၼႆႉ ၶိုၼ်းၵႂႃႇႁဵတ်း ၵႂႃႇဢဝ်ၶူဝ်းငိုၼ်းၶူဝ်းၶမ်း မႃးပၼ်တၢၼ်ႇ ႁႂ်ႈၶူဝ်းငိုၼ်းၶူဝ်းၶမ်း ၸဝ်ႈသထေးၼၼ်ႉ ပွၵ်ႈမႃးၶိုၼ်း မႃးပဵၼ်သထေးလိူဝ်ၵဝ်ႇၼႆဝႃႈ။ မႃးပဵၼ်သထေးလိူဝ်ၵဝ်ႇ။ ၵမ်းၼႆႉ ၶုၼ် ဢၼ်ၸဝ်ႈသထေးၼၼ်ႉၵေႃႈ သမ်ႉဝၢင်းၶႂၢင်းပၼ်မၼ်းၶိုၼ်းၶႃႈ။ ပိူဝ်ႈမႃးဝၢင်းၶႂၢင်းပၼ်ၶဝ်ယဝ်ႉၼႆၵေႃႈ ၵေႃႈႁွင်ႉၶုၼ်ၽီပႃးၼၼ်ႉ ၵႂႃႇယွၼ်းၶႂၢင်းတီႈၽြႃးပဵၼ်ၸဝ်ႈၶႃႈ။ ႁဵတ်းၼၼ်ယဝ်ႉၼႆၵေႃႈ ၶိုၼ်းလီၶိုၼ်းဝႃႈ ၸဝ်ႈသထေးၼၼ်ႉၵေႃႈ ပဵၼ်သထေးၵႂႃႇလိူဝ်ၵဝ်ႇထႅင်ႈၼႆၵေႃႈဝႃႈၼေႃႈ။ ၶႃႈမီးလၢႆးသူတ်းၶဝ်ႈယၢမ်း 10 မူင်း တေႃႇထိုင် 11 မူင်းၶိုင်ႈ ၵၢင်ၶိုၼ်းၼႆႉၶႃႈၼေႃႈ။ ပေႃးသူႁၼ်ႁူပ်ႉၽၢပ်ႈၶႃႈ ပဵၼ်ဝူင်းပဵၼ်ဝူင်းၼၼ်ႉၵေႃႈ တဵၵ်းၶဝ်ႈမႃးတူၺ်းလႆႈၶႃႈ။ ၶႃႈပဵၼ်သၢႆပၼ်ထိူင်းၼႆၶႃႈၼေႃႈ။ ၶႃႈလၢႆးသူတ်းတၢင်းတိၵ်ႉတွၵ်ႉၶႃႈၼေႃႈ။ ၽၢၵ်ႇတိတ်းတၢမ်းၵၼ်မႃးၽွင်ႈၶႃႈ တၢင်းၾဵတ်ႉပုၵ်ႉ လႄႈၵေႃႈ ယူႇထုပ်ႉ လႄႈၵေႃႈ တိၵ်ႉတွၵ်ႉၼႆၶႃႈၼေႃႈ။ ၾဵတ်ႉပုၵ်ႉၶႃႈ ၶႃႈသႂ်ႇၸိုဝ်ႈဝႆႉဝႃႈ ၸၢႆးပဝ်ႇလႅင်းၼႆၶႃႈၼေႃႈ။ ပဵၼ်လိၵ်ႈတႆးၶႃႈၼေႃႈ။ ပေႃးပဵၼ်တၢင်းတိၵ်ႉတွၵ်ႉ သမ်ႉပဵၼ်လိၵ်ႈတႆးလႄႈလိၵ်ႈထႆးၼႆၶႃႈၼေႃႈ။ ၸၢႆးပဝ်ႇလႅင်းမိူၼ်ၵၼ်ၶႃႈ။ တၢင်းယူႇထုပ်ႉၵေႃႈ ၸၢႆးပဝ်ႇလႅင်းမိူၼ်ၵၼ် ၵူၺ်းၵႃႈပဵၼ်ၽႃႇသႃႇဢင်းၵိတ်ႉၼႆၶႃႈၼေႃႈ။ JAI ၸၢႆး လႄႈၵေႃႈ BAO ပဝ်ႇၼႆဝႃႈ ၸၢႆးပဝ်ႇ LENG လႅင်းၼႆၶႃႈၼေႃႈ။ ၸၢႆးပဝ်ႇလႅင်းၼႆၶႃႈၼေႃႈ ၵူႈၵေႃႉၶႃႈၼေႃႈ။ ၽၢၵ်ႇတိတ်းတၢမ်းၵၼ်မႃးၽွင်ႈၶႃႈ ၵူႈၵေႃႉၶႃႈၼေႃႈ။